မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈလၢၵ်ႇလၢႆး လွင်ႈဢၼ်လီတူၵ်းတူၵ်းၸႂ် ၵဵဝ်ႇၵပ်းလူၺ်ႈလွင်ႈ သၽႃႇဝ သိင်ႇဝႅတ်ႉလွမ်ႉ ၼႆၶႃႈၼေႃႈ။ တွၼ်ႈထီႉၼိုင်ႈၼႆႉ ပဵၼ်ပိူင်ပဵၼ်ၾႃႉၽႃႇၶႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆႉ ယွၼ်ႉၵွပ်ႈပိူဝ်ႈဝႃႈ ႁွၼ်ႉမႆႈႁႅင်းၼႃႇဢႃးလႃးလႄႈ ၽတ်ႉၽဵင်ႇယဝ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 1 ဝၼ်းလႂ်ၼႆႉ ပဵၼ်လၢႆလၢႆၵေႃႉ ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၾႃႉၽႃႇႁေႃဢၢႆႇၾႅလ်ၼႆႉၼေႃႈ ဢၼ်ၼႆႉၵေႃႈ ပဵၼ်ပိုၼ်ႉတီႈဢၼ်ၸိုဝ်ႈသဵင်ယႂ်ႇလိုဝ်းလင် တီႈၼႂ်းမိူင်းၾရင်ႇသဵတ်ႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဢႅဝ်ႇလႄႇလႄႈ ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ လႆႈႁၼ်ပိူင်ပဵၼ် ၾႃႉၽႃႇလူင်းမႃးတီႈႁေႃဢၢႆႇၾႅလ်ၼႆႉၶႃႈ ဢၼ်ပဵၼ်ပိူင်ၾၢင် ဝဵင်းလူင်ပႃႇရိတ်ႉ မိူင်းၾရင်ႇသဵတ်ႈၼႆႉၶႃႈၼေႃႈ။ ပဵၼ်သမ်ႉဝႃႈ ၾႃႉၽႃႇၼၼ်ႉၼႆႉ ဢမ်ႇႁဵတ်းႁႂ်ႈမီးလွင်ႈလူႉလွင်ႈသုမ်းတေႃႇႁေႃဢၢႆႇၾႅလ် ဝႃႈၼႆသေတႃႉ ၵူၺ်းၵႃႈဝႃႈ ပိူင်ပဵၼ်ဢၼ်ၼႆႉၼႆႉ မၼ်းၼႄႁႂ်ႈႁၼ်ထိုင်ဝႃႈ သၽႃႇဝသိင်ႇဝႅတ်ႉလွမ်ႉ ၾိင်ႈၾႃႉၼႆႉ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈ ၼင်ႇႁၢဝ်ႈႁႅင်းၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ် တီႈၼႂ်းမိူင်းၾရင်ႇသဵတ်ႈၼႆႉ ႁူပ်ႉထူပ်းၺႃး လွင်ႈႁွၼ်ႉမႆႈလူင် တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၾရင်ႇသဵတ်ႈၼႆႉၵေႃႈ လၢတ်ႈဝႃႈ လွင်ႈႁွၼ်ႉမႆႈလူင် ပွၵ်ႈၵမ်းၼႆႉၼႆႉၶႃႈၼႃႇ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ၼႂ်းဝၼ်းတီႈဢၼ်ႁွၼ်ႉတီႈသုတ်း ၼႂ်းဝူင်ႈတီႈပူၼ်ႉမႃးၼၼ်ႉၼႆၶႃႈၼႃႇ ၵေႃႈႁဵတ်းႁႂ်ႈတိူဝ်ႉၶိုၵ်ႉလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆၼႆၶႃႈ။ လႆႈႁူႉဝႃႈ ၼႂ်းဝၼ်းပုတ်ႉၼၼ်ႉၼႃႇ မီးၵူၼ်းလူႉသဵင်ႈသၢႆၸႂ် ၼမ်ထိုင် 1200 ၵေႃႉၶႃႈ။ ပေႃးယဝ်ႉၵေႃႈ ဝၼ်းသိုပ်ႇမႃးၼႆၶႃႈၼႃႇ ၽိူမ်ႉၶိုၼ်ႈပဵၼ် 1400 ၵေႃႉၼႆၶႃႈဢေႃႈ ၼႂ်းဝၼ်းၽတ်းလႄႈ ဝၼ်းသုၵ်း ႁဵတ်းၸိူင်ႉၼႆ။ ပေႃးဝႃႈတႅၵ်ႈၼိူင်းၵၼ် ၽွင်းၶၢဝ်းၶိဝ်းလဵဝ်ၵၼ် မိူၼ်ၸိူင်ႉလိူၼ်ထူၼ်ႈ 4 ထိုင်လိူၼ်ထူၼ်ႈ 5 ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းမီးၵူၼ်းလူႉသဵင်ႈသၢႆၸႂ် ၽတ်ႉၽဵင်ႇယဝ်ႉ 1 ဝၼ်းလႂ် 900 ထိုင် 1000 ၵေႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပီၼႆႉတႄႉၵေႃႈ ၼမ်လိူဝ်သေၼၼ်ႉယဝ်ႉ ႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶႃႈလၢမ်းဝႃႈ လွင်ႈႁွၼ်ႉမႆႈ 3 ဝၼ်းၼႆႉၵူၺ်းၼႆႉ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် ၽိူမ်ႉၶိုၼ်ႈ တီႈမၼ်းလႆႈပဵၼ် 1000 ၵေႃႉ ၸိူင်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ သဵၼ်ႈသၢႆမၢႆ ဢၼ်ဝႃႈမႃးၼႆႉၼႆ မၼ်းပဵၼ်သဵၼ်ႈသၢႆမၢႆ ဢၼ်ၵဵပ်းႁွမ်တွမ်ၸူႉလႆႈ ႁဵတ်းၸိူင်ႉၼႆၵူၺ်းၼႆၶႃႈ။ မၼ်းၸၢင်ႈၼမ်လိူဝ်သေၼႆႉထႅင်ႈလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈမႃးတူၺ်း မိူၼ်ၼင်ႇလၢႆတီႈလၢႆတၢင်း ႁူမ်ႈပႃးထိုင် ၵူၼ်းတီႈဢၼ်ယူႇၼႂ်းႁိူၼ်းႁေၵေႃႈ လူႉသဵင်ႈသၢႆၸႂ်ၵႂႃႇ တီႈၼႂ်းႁေႃႁိူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉ လၢႆလၢႆမိူင်း တီႈၼႂ်းၵုၼ်ယူးရူပ်ႉၵေႃႈ ႁူပ်ႉထူပ်းၺႃးၽေးႁွၼ်ႉမႆႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AP ဢွၵ်ႇဝႆႉ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး လွင်ႈတၢင်းတီႈ ဢၼ်ပဵၼ်ဝႆႉယူႇတီႈၵုၼ်ယူးရူပ်ႉ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပဵၼ်ၶေႃႈမုၼ်းတီႈဢၼ်လီၶဝ်ႈၸႂ် ယဝ်ႉၵေႃႈ လီတူၵ်းဢူၵ်းတူၵ်းၸႂ်ဝႆႉ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇ ပေႃးဝႃႈမႃးၼပ်ႉသွၼ်ႇႁူမ်ႈလၢႆလၢႆတီႈၼႆႉၵေႃႈ မၼ်းမီး 1000 ပၢႆယဝ်ႉၼႆၶႃႈဢေႃႈၼေႃႈ။ မိူၼ်ၼင်ႇတီႈၾရင်ႇသဵတ်ႈၵေႃႈ ၺႃးႁႅင်းၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈ ဢၼ်ၽူႈမီးပုၼ်ႈၽွၼ်းၶဝ် ယိုၼ်ယၼ်ဢွၵ်ႇမႃး သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႆၶႃႈဢေႃႈ ၵေႃႈမီး ၼမ်လိူဝ်သေ 1000 ၵေႃႉၶႃႈ။ ၼႂ်းၶၢဝ်းတၢင်း 3 ဝၼ်းတီႈပူၼ်ႉမႃးၼၼ်ႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 1400 ၵေႃႉတေႃႇဝၼ်း။ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ ယင်းမီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ ၺႃးၸူမ်ၼမ်ႉၶႃႈၼေႃႈ ၽေးၵိုင်ႉၵၢင်ႉတၢင်းၼမ်ႉဝႃႈ ယွၼ်ႉဝႃႈမၼ်းႁွၼ်ႉမႆႈႁႅင်းၼႃႇဢႃးလႃးၼႆႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈဢွၼ်ၵၼ်ၵႂႃႇလႄႇ ၵႂႃႇလဵၼ်ႈၼမ်ႉ ၵႂႃႇဢၢပ်ႇၼမ်ႉဝႃႈသင်ဝႃႈၸိူင်ႉၼႆ ထႅင်ႈတီႈဢေႇမၼ်းၼႆႉ 74 ၵေႃႉၼႆၶႃႈ။ ပေႃးယဝ်ႉၵေႃႈမီးလုၵ်ႈဢွၼ်ႇလဵၵ်ႉၶႃႈၼေႃႈ လူႉသဵင်ႈတီႈၼႂ်းၵႃး ယွၼ်ႉၵွပ်ႈဝႃႈမၼ်းႁွၼ်ႉမႆႈႁႅင်းၼႃႇဢႃးလႃးၼႆႉ ထႅင်ႈသီႇၵေႃႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းတီႈသပဵၼ်ႇၶႃႈ ဢၼ်ၼႆႉၵေႃႈမီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈႁွၼ်ႉမႆႈႁႅင်းၼႃႇဢႃးလႃးၼေႃႈ ယဝ်ႉၵေႃႈၵူၼ်းဢၼ်ႁဵတ်းၵၢၼ်ၵၢင်ပႃႇၼၼ်ႉၶႃႈၼႃႇ ၼပ်ႉသွၼ်ႇႁူမ်ႈယဝ်ႉ မီးယူႇ 327 ၵေႃႉၼႆၶႃႈဢေႃႈ။ တီႈမိူင်းဢင်းၵိတ်ႉၶႃႈ ၼႆႉၵေႃႈမီးၵူၼ်းလူႉသဵင်ႈသၢႆၸႂ် ၵမ်းသိုဝ်ႈ ဢမ်ႇလႆႈတင်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈၸူမ်ၼမ်ႉၼၼ်ႉ ႁူမ်ႈယဝ်ႉၵေႃႈတေမီးယူႇ 25 ၵေႃႉၼႆဢေႃႈ။ ထႅင်ႈလၢႆလၢႆမိူင်းၼႂ်းၵုၼ်ယူးရူပ်ႉ တွၼ်ႈၵၢင်လႄႈတွၼ်ႈဝၼ်းဢွၵ်ႇ မိူၼ်ၸိူင်ႉၼင်ႇ ၵျႃႇမၼီႇ ပူဝ်ႇလႅၼ်ႇ ၶျႅၵ်ႉ ရူဝ်ႇမေးၼီးယႃး ၼႆၼႆႉသမ်ႉ တၢင်းႁွၼ်ႉၼႆႉ မၼ်းၽႄႈၵႂႃႇ ၼႂ်းဝူင်ႈဝၢင်းတီႈပူၼ်ႉမႃးၼႆႉၶႃႈ ၵေႃႈႁဵတ်းႁႂ်ႈတႄႇမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းဢမ်ႇယူႇလီ ၵႂႃႇၶိုၼ်ႈႁူင်းယႃယႃၵၼ်ယဝ်ႉၼႆၶႃႈၼေႃႈ။ ၼႆႉၵေႃႈၽိူမ်ႉၶိုၼ်ႈမႃးယူႇတိၵ်းတိၵ်း ႁဵတ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ WHO ၼႆႉၵေႃႈ လႆႈလၢတ်ႈဝႃႈ သဵၼ်ႈသၢႆမၢႆ 1300 ပၢႆၼႆႉ မၼ်းပဵၼ်သဵၼ်ႈသၢႆမၢႆ မၢႆၶေႃႈမုၼ်း တီႈဢၼ်ၵဵပ်းႁွမ်တွမ်ၸူႉလႆႈၵႃႈၼၼ်ႉၵူၺ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ သဵၼ်ႈသၢႆမၢႆၵူၼ်း ဢၼ်လူႉသဵၼ်ႈသၢႆၸႂ် ၸွမ်းႁိူၼ်းၸွမ်းတီႈလိူဝ် ၼႂ်းလၢႆလၢႆပိုၼ်ႉတီႈ ၼႂ်းလၢႆလၢႆမိူင်းၼႆႉ မၼ်းယင်းတိုၵ်ႉယူႇၼႂ်းၽွင်းတီႈဢၼ်ၽူႈမီးပုၼ်ႈၽွၼ်းၶဝ်ၼႆႉ တိုၵ်ႉၵဵပ်းႁွမ်တွမ်ၸူႉယူႇၼႆဢေႃႈ။ သဵၼ်ႈသၢႆမၢႆဢၼ်တႄႉမၼ်းၼႆႉတႄႉၵေႃႈ လႅပ်ႈၼမ်လိူဝ်သေၼႆႉထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁႅင်းလႄႈ ပေႃးတၢၼ်ႇၼၼ်ႉလႃႇၼေႃႈ ၼႆၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ် ဢူဝ်း ၵူၼ်းမိူင်းတၢင်းၵူၼ်းယူးရူပ်ႉၼႆႉ ပိူၼ်ႈၵေႃႈပဵၼ်သထေးလူင်ႁႅင်းလႄႈ ပိူၼ်ႈပိုတ်ႇဢႄး ႁဵတ်းၸိူင်ႉၼႆဢႃႈၼႃႇ။ မၼ်းပဵၼ်ႁဵတ်းၼႆၼႆၶႃႈဝႃႈၼႆၼႃႇ။ ႁိူၼ်းတၢင်းပွတ်းတွၼ်ႈပုၼ်ႉၼႆႉၼႆႉ ပိူၼ်ႈႁမ်ႉသၢင်ႈၶိုၼ်ႈမႃးၼႆႉ မၼ်းပဵၼ်ႁိူၼ်းတိုၵ်းလူင်ဝႃႈႁင်ဝႃႈ ႁဵတ်းၼႆ ၼၼ်ႉၼႃႇ မၼ်းတေလႆႈဝႃႈၸိူင်ႉႁိုဝ် မၼ်းပဵၼ်မိူင်းၵတ်း ႁဵတ်းၼႆၼၼ်ႉၼႃႇၼေႃႈ။ ၶူင်းသၢင်ႈပိုၼ်ႉထၢၼ်ဝႃႈ ႁူင်းႁဵၼ်းဝႃႈ ႁိူၼ်းယေး ၵမ်ႈပႃႈၼမ် ၼႂ်းယူးရူပ်ႉၼႆႉၶႃႈၵေႃႈ ဢွၵ်ႇပိူင်ဢွၵ်ႇပႅပ်ႇမႃး မိူဝ်ႈလၢႆသိပ်းပီတီႈပူၼ်ႉမႃး ပိူဝ်ႈတႃႇၵဵပ်းဝႆႉ လွင်ႈႁွၼ်ႉလွင်ႈမႆႈ လွင်ႈဢုၼ်ႇ ပိူဝ်ႈတႃႇဝႆႉတေႃႇသူႈတင်း ၶိင်ႇၶၢဝ်းၵတ်းၶႃႈ။ ယဝ်ႉၵေႃႈ ပိူၼ်ႈတေဢဝ်မၢၵ်ႇဢုတ်ႇ မၢၵ်ႇဢိတ်ႇၼႃၼႃလႄႈ ၸိူင်ႉၼႆၼႃႇ ၽၵ်းတူႁူဝ်လႅင်းလႄႈ ၸိူင်ႉၼႆၵေႃႈ တေပဵၼ်လဵၵ်း ယဝ်ႉၵေႃႈ ပိူၼ်ႈပေႃးတိတ်းဢႄးၶႃႈၼႃႇ တၢင်းပွတ်းတွၼ်ႈပုၼ်ႉၶႃႈ။ ၵမ်းၼႆႉ ၼႂ်းပီၼႆႉ သမ်ႉမႃးၺႃး ၾိင်ႈၾႃႉရႃႇသီႇလူင် ႁွၼ်ႉမႆႈထိုင် 40 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆႁေလႄႈ မၼ်းၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ မၼ်းငၢႆးမိူၼ်ၸိူင်ႉၼင်ႇ တဝ်ႇဢူပ်ႇၼၼ်ႉယဝ်ႉၼႆၶႃႈဢေႃႈ။ ပေႃးဝႃႈယူႇဝႆႉတီႈၼႂ်းႁေႃၼႂ်းႁိူၼ်းဝႃႈ ၼွၼ်းၵၢင်ၶမ်ႈၵၢင်ၶိုၼ်းၼႆၵေႃႈ ဢုၼ်ႇႁုၼ်ႁုၼ် မိူၼ်ၼင်ႇၼွၼ်းၼႂ်းတဝ်ႇဢူပ်ႇ ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ဢၼ်ၽွၼ်းတုမ်ႉယွၼ်ႈ ဢၼ်မႃးထႅင်ႈၼႆႉ ႁမ်ႉၾႆးပႃႇၶႃႈ။ လွင်ႈတၢင်းႁွၼ်ႉမႆႈၼႆႉၼႆႉ မၼ်းၵေႃႈႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ်မႃး ၾႆးၾႃႉႁၢဝ်ႈႁႅင်း တီႈၼႂ်းမိူင်းၵျႃႇမၼီႇလႄႈတင်းသပဵၼ်ႇၶႃႈ။ လိူဝ်သေၼၼ်ႉၵေႃႈ တိုၵ်ႉၶိုၵ်ႉပႃး သဵၼ်ႈတၢင်းသၢႆတၢင်း သဵၼ်ႈတၢင်းလူတ်ႉၾႆးဝႃႈ ယဝ်ႉၵေႃႈ လွင်ႈသၢႆၾႆးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁဵတ်းႁိုဝ်လႄႈ ပိူၼ်ႈတိတ်းဢႄးၼေႃႈ ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်းထၢမ် ဢၼ်လၢႆၵေႃႉၶႂ်ႈႁူႉၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်းယဝ်ႉၼႆၸိုင်ၼႆ မိူင်းၼႂ်းတၢင်းပွတ်းတွၼ်ႈၵုၼ်ယူးရူပ်ႉလႄႈ တၢင်းဢင်းၵိတ်ႉၼၼ်ႉၼႆ ႁိူၼ်းၵမ်ႈပႃႈၼမ်ၼႆႉ ဢမ်ႇမီးဢႄးၼႆၶႃႈဝႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢင်းၵိတ်ႉၼႆႉၶႃႈၼႃႇ ႁိူၼ်းတီႈဢၼ်မီးဢႄးၼႆႉ ၽတ်းၽဵင်ႇၼႆႉ ဢမ်ႇထိုင် 5% ဝႃႈၼႃႇ။ မိူၼ်ၸိူင်ႉၼင်ႇ တီႈၾရင်ႇသဵတ်ႈ ၵျႃႇမၼီႇ လႄႈတင်း ယူးရူပ်ႉတွၼ်ႈၼိူဝ်ၼၼ်ႉသမ်ႉၼႆ မီးဢႄးၵွၼ်ႇၼႆႉ ၽတ်းၽဵင်ႇၼႆႉ ယူႇတီႈ 5 ထိုင် 15% ၵႃႈၼၼ်ႉၵူၺ်းၶႃႈ။ ၵမ်ႈပႃႈၼမ်ၼႆႉတႄႉၵေႃႈ တေပဵၼ်တီႈဢွပ်ႉၾိတ်ႉ တီႈႁွင်ႈၵၢၼ်ဝႃႈ ႁူင်းယႃဝႃႈ သႅင်ႇလၢၼ်ႉၶၢႆတၢင်းၵိၼ် ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႃႇ ပိူၼ်ႈဢမ်ႇတိတ်းဢႄးဝႆႉ တီႈႁေႃတီႈႁိူၼ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထီႉၼိုင်ႈၶႃႈၼေႃႈ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်မိူင်းၵတ်းၶႃႈၼေႃႈ။ ပေႃးဝႃႈမိူင်းယူးရူပ်ႉၼႆ ႁဝ်းၶႃႈၵေႃႈတေႁူႉဝႃႈပဵၼ်မိူင်းၵတ်း ႁဵတ်းၸိူင်ႉၼႆၼႃႇ။ မိူဝ်ႈၵူႈပွၵ်ႈလႄႈ ၸိူင်ႉၼႆၶႃႈၼႃႇ မိူင်းတီႈဢၼ်ယူႇဝႆႉတၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉၵေႃႈ တေႁူပ်ႉထူပ်းၺႃး လွင်ႈၵတ်း ၶႂ်ႈဝႃႈတင်းပီၼႆၶႃႈဢေႃႈ။ ပေႃးဝႃႈထိုင်မႃးၶၢဝ်းႁွၼ်ႉၼႆၵေႃႈ မၼ်းတေႁွၼ်ႉၵမ်းၵူၺ်း ဢမ်ႇလၢႆဝူင်ႈၵႃႈၼၼ်ႉၵူၺ်းၵေႃႈ ၶိုၼ်းၵတ်းယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ ပေႃးဝႃႈထိုင်မႃးၶၢဝ်းမႆႈၼႆၵေႃႈ မိူဝ်ႈၵူႈပွၵ်ႈၼႆႉ မၼ်းတေပဵၼ် 20 ထိုင် 25 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆၵူၺ်း။ မၼ်းၵေႃႈပဵၼ်ၽွင်းတီႈၵတ်းလီယဵၼ်ယဵၼ်ၶႃႈၼေႃႈ ဢမ်ႇတၢပ်ႈလူဝ်ႇပိုတ်ႇဢႄး ပိုတ်ႇၽတ်ႉလူမ်း ဢီႈသင်ၼႆၼၼ်ႉၼႃႇၼေႃႈ။ ဢမ်ႇႁူႉဝႃႈတေတိတ်းဢႄးႁႅင်းလႄႈၸႂ်ႉ 1 ပီလႄႈၵေႃႈ ဝူင်ႈသွင်ဝူင်ႈ မွၵ်ႈၵႃႈၼၼ်ႉၵူၺ်း ႁဵတ်းၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၵေႃႈ ၵႃႈၾႆးၼႆႉ ၵႃႈႁႅင်းၼႃႇၼႆၶႃႈဝႃႈ။ ၵႃႈၾႆးတၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉၼႆ မၼ်းၵေႃႈၵႃႈၵႄႈ ၶႂ်ႈဝႃႈၵႃႈလိူဝ်တၢင်းမိူင်းႁဝ်းၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ဝၢႆးလင်သေပဵၼ်ပၢင်တိုၵ်း ဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈ ဢၼ်ပဵၼ်ၵႃႈၶၼ်ႁႅင်းထၢတ်ႈဝႃႈသင်ဝႃႈ ၸိူင်ႉၼႆၵေႃႈ မီးလွင်ႈၵႃႈမႃးၵပ်းၵိၼ်းမႃး ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈပိုတ်ႇဢႄးဝႃႈသင်ဝႃႈၼႆၵေႃႈ မၼ်းပဵၼ်လွင်ႈတီႈသဵင်ႈငိုၼ်းသဵင်ႈတွင်းႁဵတ်းၼႆ။ ၵမ်းၼႆႉမႃးထႅင်ႈၶႃႈ ႁႂ်ႈမီးပၵ်းပိူင်မၢႆမီႈၵုမ်းၵမ်ဝႆႉပႃးၶႃႈ။ ႁိူၼ်းတိုၵ်းၼႂ်းၵုၼ်ယူးရူပ်ႉၼႆႉ မၼ်းၵေႃႈပဵၼ်ႁိူၼ်းတိုၵ်းဢၼ်ပိူၼ်ႈသၢင်ႈဝႆႉ ပဵၼ်ႁိူၼ်းတိုၵ်းၵိုၵ်းပိုၼ်း ႁဵတ်းၸိူင်ႉၼႆၼေႃႈ တႃႇတေၸီႉၽႃမၼ်း တႃႇတေဢဝ်ဢႄးမႃးတိတ်းမႃးၵပ်းဝႃႈသင်ဝႃႈၼႆၵေႃႈ သမ်ႉတေလႆႈယွၼ်းၶႂၢင်ႉတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၼႆဢေႃႈ။ ဢေႃႈ ၼၼ်ႉယဝ်ႉဝႃႈ တေလႆႈယွၼ်းၶႂၢင်ႉ ပေႃးဝႃႈလႆႈၶႂၢင်ႉယဝ်ႉ ၸင်ႇၵွႆႈၸင်ႇႁဵတ်း ႁဵတ်းၼႆၼၼ်ႉၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈ ၸွမ်းၼင်ႇၾိင်ႈၶွင်ပီႈၼွင်ႉၵူၼ်းမိူင်းဝၼ်းတူၵ်းၶဝ်ၼႆႉၼႆ ၶဝ်ဝူၼ်ႉဝႃႈ ပေႃးဝႃႈ ၸႂ်ႉဢႄးၵွၼ်း ပိုတ်ႇဢႄးၵွၼ်းၼႆႉ မၼ်းပဵၼ်လွင်ႈႁဵတ်းႁႂ်ႈသဵင်ႈႁႅင်းထၢတ်ႈၵူၺ်း ယဝ်ႉၵေႃႈ မၼ်းမီးၽွၼ်းတုမ်ႉယွၼ်ႈတေႃႇသိင်ႇဝႅတ်ႉလွမ်ႉ မၼ်းပဵၼ်လွင်ႈပွႆႇဢွၵ်ႇၵၢတ်ႉသ် ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈယိင်ႈၶႅၼ်းတေႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ တိူဝ်းႁွၼ်ႉမႆႈမႃး ႁဵတ်းၼႆဢေႃႈ။ ၵမ်းၼၼ်ႉလႄႈ ပေႃးဝႃႈၽူႈလႂ်ၽႂ်ပိုတ်ႇဢႄး ၸႂ်ႉဢႄးဝႃႈၼႆၵေႃႈ တေၺႃးႁၼ်ဝႃႈ ဢူဝ်း ၶဝ်ၼႆႉဢမ်ႇႁၵ်ႉလုမ်ႈၾႃႉႁႃႉ ဢမ်ႇၶႂ်ႈႁၵ်ႉသႃသိင်ႇဝႅတ်ႉလွမ်ႉႁႃႉ မၼ်းပဵၼ်ဝႆႉႁဵတ်းၸိူင်ႉၼႆ ၼႆၼၼ်ႉၶႃႈၼႃႇ။ ၵမ်းၼၼ်ႉလႄႈ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈၼႆႉ ပိူၼ်ႈပေႃးသူင်ၵၼ်လႄႇၵၼ်ပိုတ်ႇဢႄးၵႃႈႁိုဝ် ပိူၼ်ႈတေၸႂ်ႉၽတ်ႉလူမ်းႁႃႉ ဢမ်ႇၼၼ်ၵေႃႈ ဢဝ်ၽႃႈၸုပ်ႇၼမ်ႉႁေၵေႃႈ မႃးၸဵတ်ႉတူဝ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃးလႃးလႄႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ သမ်ႉပေႃးဢမ်ႇၶႂ်ႈၶၢမ်ႇလႆႈယဝ်ႉၼႆသေလႄႈ လွင်ႈသင်ႇသိုဝ်ႉၽတ်ႉလူမ်းဝႃႈ ဢႄး ဢၼ်ၸၢင်ႈဢဝ်တူင်ႉတီးၼၼ်ႉၶႃႈၼႃႇ ၶၢႆႉဝႃႈတိင်ႈတိင်ႈၼႆႉ တီႈၼႂ်းၾရင်ႇသဵတ်ႈလႄႈ ဢင်းၵိတ်ႉၼႆႉၵေႃႈ ပုင်ႈၶိုၼ်ႈမႃး ႁဵတ်းၼႆၶႃႈဢေႃႈ။ ယွၼ်ႉဝႃႈ ၶူင်းသၢင်ႈပိုၼ်ႉထၢၼ် ဢၼ်ၵဝ်ႇၵဝ်ႇ ႁိူၼ်းတိုၵ်း ဢၼ်ႁဵတ်းဝႆႉ ဢမ်ႇမီးဢႄး ဢမ်ႇမီးသင် ႁဵတ်းၸိူင်ႉၼႆၼႆႉၵေႃႈ တေႃႇသူႈတင်းလွင်ႈႁွၼ်ႉမႆႈလူင်ၼႆႉ သမ်ႉပေႃးဢမ်ႇၶႂ်ႈလႆႈယဝ်ႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ႁွင်ႈၵၢၼ်ၶၢဝ်ႇ AP တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ တေလႆႈပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မိူဝ်ႈၵူႈပွၵ်ႈႁဝ်းၵေႃႈ ၸိူင်ႉဝႃႈၶႃႈၼေႃႈ ပေႃးဝႃႈယူးရူပ်ႉၼႆႉ မၼ်းပဵၼ်မိူင်းၵတ်းႁႄႉၼႆၼေႃႈ ၵတ်းၵတ်းႁႄႉၼႆၼႃႇ။ ဢူဝ်းႁူဝ်း ပီၼႆႉတႄႉၵေႃႈ တေလႆႈဝႃႈ ႁွၼ်ႉမႆႈတႄႉ ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။